မၢင်မႃးၶူပ်ႇလႆႈၼေႃႈ။ ပေႃႈ မၼ်းမိူၼ်မႅင်းဢီႈသင်ဢႃႈ။ မၼ်းမႅင်းဢီႈသင်ၼၼ်ႉ။ ဢူဝ်ႈၶေႇ။ လုၵ်ႈႁဵတ်းသင်ၼၼ်ႉ။ တႄႉ လုၵ်ႈမၼ်းတီႈလႂ်ၵေႃႈ ဢမ်ႇႁူႉဢႃႈ။ လုၵ်ႈႁဵတ်းသင်လႃႇၼၼ်ႉ။ ဢမ်ႇႁူႉ လုၵ်ႈမၼ်းတီႈလႂ်ၵေႃႈ ဢမ်ႇႁူႉဢႃႈ။ မႃးၸႂ်ႈ လုၵ်ႈဢႃႈ လုၵ်ႈႁဵတ်းသင်။ လုၵ်ႈႁဵတ်းသင်။ ၶဵၼ်ၼွၵ်ႈမႆႉၶႃႈ။ ဢေႃႈ ရပၢႆးသီတွၵ်ႇမႆႉ။ ယွမ်ႉသီ။ တွၼ်ႈၼႆႉၵေႃႈ ၶဵၼ်တၢင်းၼွၵ်ႈၵွၼ်ႇၶႃႈ။ ႁဵတ်းသင်ၶႃႈ။ ၵႂႃႇႁႂ်ႈမၼ်းမိူၼ်ပၢင်ၶွင်ႁဝ်းၼႆႉ။ ဢေႃႈ ႁႂ်ႈၶဵဝ်ၶဵဝ်ႁႃႉ။ ၶဵဝ်ၶဵဝ် ၸႂ်ႈၵေႃႈ သူၺ်ဢႃႈ။ ဢေႃႈၶႃႈ ၼႆၶႃႈ။ မွၵ်ႇဢီႈသင်ၼႆႉ။ မွၵ်ႇသင်။ မွၵ်ႇထၢၼ်းတဝၼ်း။ မွၵ်ႇဝၢႆးဝၼ်း။ မွၵ်ႇဝၢႆးဝၼ်း။ မွၵ်ႇထၢၼ်းတဝၼ်း။ မွၵ်ႇထၢၼ်းတဝၼ်း။ ဢေႃႈ လုင်းမေႃယွမ်ႉယူႇႁႃႉဢေႈ။ မေႃယွမ်ႉယူႇ။ ၼႆႉ သီသင်ၼႃႇ။ ဢၼ်ၼႆႉၵေႃႈ ပဵၼ်သီၶဵဝ်မိူၼ်ဢၼ်ၼႆႉ။ ဢေႃႈ ဝႂ်ၼႆႉလူး ဝႂ်ၼႆႉလူး သႂ်ႇသီသင်ၼႆႉ။ သီၶဵဝ်မိူၼ်ၵၼ်။ ဢေႃႈ ႁႂ်ႈမၼ်းႁဵတ်းဢၼ်ၼႆႉ ႁႂ်ႈယဝ်ႉယဝ်ႉၵွၼ်ႇဢေႈ။ ၵႄႈလူး ႁဵတ်းဢၼ်ၼႆႉယဝ်ႉယဝ်ႉၵွၼ်ႇ။ ဝႂ်ၼၼ်ႉ ပႆႇယဝ်ႉလူး။ တႄႉ ၵေႃႈႁဵတ်းၵွၼ်ႇ။ မွၵ်ႇၼႆႉၵေႃႈ တမ်ႇပႆႇယဝ်ႉ။ ၵေႃႈပႆႇ ၵေႃႈႁဵတ်းတၢင်းၼွၵ်ႈၵွၼ်ႇ။ ဢေႃႈ ႁဵတ်းတၢင်းၼွၵ်ႈၵွၼ်ႇႁႃႉ။ ဢေႃႈ ၽႂ်သွၼ်လုၵ်ႈၶႃႈ။ လုၵ်ႈ တႄႉ လုၵ်ႈသွၼ်ၵေႃႉလဵဝ်။ လုၵ်ႈသွၼ်ၵေႃႉလဵဝ်ဢေႈ။ ဢေႃႈ ၶုၼ်ၶူးဢမ်ႇလႆႈသွၼ်ပၼ်ႁႃႉ။ မႂ်းလႆႈသွၼ်။ ဢေႈ တႄႉ ၶုၼ်ၶူးႁႂ်ႈရပၢႆးသီၶျွတ်ႈ။ ဢေႃႈ ၵေႃႈၼၼ်ႉလႄႈ ၶုၼ်ၶူးသွၼ်လုၵ်ႈၼၼ်ႉ။ လုၵ်ႈသွၼ်ၼႆႉၵေႃႉလဵဝ်။ ဢေႃႈ ပေႃႈလုၵ်ႈၸွင်ႇသွၼ်။ သွၼ်ပေႃႈၶႃႈ။ ဢေႃႈ ပေႃႈၵေႃႈသွၼ်ၼႆႁႃႉ။ ၼိုင်ႈဝၼ်းၼႆႉ လုၵ်ႈႁဵတ်းလႆႈလၢႆဢၼ်ႁႃႉ။ လၢႆဢၼ် သၢမ်ဢၼ်။ ဢိူဝ်ႈ ၶဝ်ႈလူး ၼိုင်ႈဝၼ်း ၵိၼ်သဵင်ႈလၢႆဝၢၼ်ႇ ၵိၼ်သဵင်ႈလၢႆတႃႇ ၵိၼ်လၢႆတႃႇ ၼိုင်ႈဝၼ်း ၵိၼ်ၶဝ်ႈလၢႆတႃႇ ၼိုင်ႈတႃႇ သွင်တႃႇ ၶဝ်ႈမုၼ်းလူး ၶဝ်ႈမုၼ်းၵႃႈ ၶဝ်ႈမုၼ်းလုၵ်ႈသဵင်ႈဝၼ်းၵႃႈႁိုဝ် ၵႃႈၶဝ်ႈမုၼ်း 50 ဢႃးလူဝ်း ႁႂ်ႈသိုဝ်ႉၼမ်ႉမႃးဢေႈ ႁႂ်ႈၵိၼ်လူင်ၼႃႇဢေႈ သိုဝ်ႉၶဝ်ႈမုၼ်းၶျွၵ်ႉၵူဝ်ႇလႅတ်ႉတိၵ်းတိၵ်းႁႃႉ မၵ်ႉၼႃႇ ၶျွၵ်ႉၵူဝ်ႇလႅတ်ႉၼႆႉ လုၵ်ႈၵေႃႈသိုဝ်ႉတီႈလႂ် သိုဝ်ႉတီႈသႅဝ်ႇဝႅၼ်ႇ ဢိူဝ်ႈ သိုဝ်ႉတီႈသႅဝ်ႇဝႅၼ်ႇဢေႈ သႅဝ်ႇဝႅၼ်ႇၼၼ်ႉမီးတီႈလႂ် ဢေႃႈ သိုဝ်ႉၵိၼ်တီႈသႅဝ်ႇဝႅၼ်ႇဢေႈ သိုဝ်ႉၵိၼ်ၵူႈဝၼ်းႁႃႉ ဢေႈ ၽႂ်ၵႂႃႇသိုဝ်ႉပၼ်လုၵ်ႈ ၽႂ်သူင်ႇလုၵ်ႈဢႃႈ ဢေႈ ပေႃႈၵေႃႉလႂ် ပေႃႈၵေႃႉလႂ် ဢေႈ ပေႃႈၸိုဝ်ႈသင်ၶႃႈ ပေႃႈၸိုဝ်ႈသင်ၶႃႈ ပေႃႈၸိုဝ်ႈဝႃႈႁိုဝ်ၶႃႈ ၸိုဝ်ႈဝႃႈႁိုဝ် ပေႃႈ ၸိုဝ်ႈပေႃႈဝႃႈႁိုဝ် ၸွင်ႇတွင်း ၸွင်ႇတွင်း ၸိုဝ်ႈပေႃႈဝႃႈႁိုဝ် ၸိုဝ်ႈပေႃႈဝႃႈႁိုဝ် ၸိုဝ်ႈမႄႈ ၸိုဝ်ႈမႄႈၼေႃႈ ၸိုဝ်ႈမႄႈဝႃႈႁိုဝ် ၸိုဝ်ႈမႄႈဝႃႈႁိုဝ် ၸိုဝ်ႈမႄႈ ၶမ်းလႃႉ ၸၼ်တႃႉ ဢေႃႈ ၸိုဝ်ႈပေႃႈ ၸိုဝ်ႈပေႃႈ ပုၵ်ႉ ဢေႃႈ ၸိုဝ်ႈလုၵ်ႈၵေႃႈ ၸိုဝ်ႈလုၵ်ႈၵေႃႈ ၽိတ်ႉၶျၽွၼ်း ၸၼ်တႃႉ ဢေႃႈ ၸိုဝ်ႈယၢႆးယိင်း ၸိုဝ်ႈမႄႈထဝ်ႈလူး ၸိုဝ်ႈမႄႈထဝ်ႈလူး ၸွင်ႇတွင်းၼႃႇ ၸိုဝ်ႈမႄႈထဝ်ႈ ဢမ်ႇတွင်းယဝ်ႉ ၼႆႉ ၸိုဝ်ႈမႄႈထဝ်ႈ ဢမ်ႇတွင်းဢေႈ ၵေႃႈယၢႆးယိင်းၼၼ်ႉၼႃႇ ၵေႃႈႁဵတ်းၵေႃႉလဵဝ်လႄႈ လုၵ်ႈဝႆႉလႃႇလႃႇ ဢမ်ႇႁၼ်ၼႃႇ ၼႆႉမႃး ပေႃႈဢဝ်ပၼ် ၼႆႉယဝ်ႉ ႁၼ်လူး မီးလူးၼႆႉ ၵေႃႈလူး ပဵၼ်လႆႈဢႃႈ မီးလူး ဢိူဝ်ႈ ၼႆႉ ၼႆႉ ႁႂ်ႈႁဵတ်းၵေႃႉလဵဝ် ႁိူဝ်ႈ မႃး မႃး ပေႃႈယဝ်ႉ မႄႈယဝ်ႉ ၼႆႉ။ မႅဝ်းမၼ်းၼႆႉ။ မၼ်းမိူၼ်ၽီ မိူၼ်ဢၼ်ၼႆႉ။ ၸႂ်ႈလႄႈ ၸႂ်ႈလႄႈ။ ႁဵတ်းလႄႈ ၸင်ႇဝႃႈ လုၵ်ႈတေႁဵတ်းၼႆႉလႃႇ။ ၽၢၼ်ၶႅၼ်းတၢၼ်ႇ ၽၢၼ်ၵမ်ႁႅင်း လုၵ်ႈမေႃႁဵတ်းႁႃႉ။ ပေႃးယဝ်ႉၵမ်းၼႆႉ။ ၼၼ်ႉ လုၵ်ႈထိုမ်ႈပႅတ်ႈလႆႈၼၼ်ႉ တိၵ်းတိၵ်းၼႃႇ ယႃႇလႆႈႁၢႆၵႂႃႇ ၵဵပ်းမႃး။ ဢူဝ်ႇၶေႇ သႃႇ ႁဵတ်းလႄႈၶႃႈၼႃႇ။ ပေႃႈ တေလုၵ်ႈႁဵတ်းၼႆပဵၼ်တူၺ်းၼႃႇ။ တူၺ်းၼႃႇ။ ၼႆႉ။ ၼႆႉ ငဝ်းငဝ်း ၶႂ်ႈမႃးလဵၼ်ႈၵေႃႉလုၵ်ႈၵၼ်ၼႃႇ။ ပေႃႈၵႄႈမႃးၵွင်ႉၶဵင်ႇပႅပ်ႇၼႆႉ။ ဢေႃႈ။ ယိပ်းဢၼ်လဵၵ်ႉလဵၵ်ႉပႅပ်ႇၼႆႉ။ ဢေႃႈ ၽႂ်သွၼ် ၶူးသွၼ်ၼႃႇ။ ဢေႃႈ ၶူးဝႃႈႁႂ်ႈယိပ်းႁဵတ်းၼႆၼႆႉ။ ပေႃႈလိုမ်းၼေႃႈ။ ၶူးဝႃႈပေႃႈႁႂ်ႈယိပ်းႁဵတ်းၼႆၼေႃႈ။ ဢမ်ႇၸႂ်ႈယဝ်ႉ။ ၸႂ်ႈ။ ပေႃႈဢမ်ႇၸႂ်ႈသွၼ်ႁဵတ်းၼၼ်ၼႆႉ ပေႃႈလုၵ်ႈၶီႈၸူႉၼႃႇ လုၵ်ႈၶီႈလႅၼ်ၼႃႇၼႆႉ။ ၼႆႉ ၶဝ်ၵေႃႈယိပ်းပႅပ်ႇၼႆႉ ၵေႃႈယိပ်းပႅပ်ႇၼႆႉတူၺ်းဢႃႈ။ ပိူၼ်ႈယိပ်းႁဵတ်းၼၼ်ၵေႃႈ ပေႃႈၵေႃႈသွၼ်ယိပ်းႁဵတ်းၼၼ်လူး။ တူၺ်းတႃႇ တူၺ်းသွင်ပႄႇလႄႈၼႃႇ။ ဢေႃႈ လီဢႃႈ ပေႃးလုၵ်ႈမေႃၵေႃႈ။ ၼႆႉ လုၵ်ႈတေသွၼ်ၵႃႈလဵဝ်ၼႃႇ။ ႁဵတ်းႁၢင်ႈလီလီၼႃႇ။ ႁႂ်ႈႁၢင်ႈလီလီ ႁႂ်ႈၶႅမ်ႉၶႅမ်ႉၼႃႇ။ ၶႃႈ တေႃႇပႆၵေႃႈ ႁဵတ်းတၢင်းၼွၵ်ႈၵွၼ်ႇ။ ဢေႃႈ ႁဵတ်းတၢင်းၼွၵ်ႈၵွၼ်ႇဢေႈ။ ႁဵတ်းသီတၢင်းလင်ၵွၼ်ႇၼႆႁႃႉ။ ႁႂ်ႈပဵၼ်သီၶဵဝ်ၼႆႁႃႉ။ သီၶဵဝ်ၵေႃႈ မိူၼ်တၢင်းၼွၵ်ႈၼႃႇ။ ဢေႃႈ မွၵ်ႇလူး မွၵ်ႇလူး တေပဵၼ်သီသင်ဢႃႈ။ ပဵၼ်သီ ဢၼ်ၼႆႉမွၵ်ႇ ဢၼ်ၼႆႉမွၵ်ႇ ဢၼ်ၼႆႉပဵၼ်မွၵ်ႇဢီႈသင်ၼႆႉ။ မွၵ်ႇဢၼ်ၼႆႉ။ ဢမ်ႇၸႂ်ႈယဝ်ႉ ဢၼ်ၼႆႉပဵၼ်မွၵ်ႇသီၽိင်ႉၼႆႉၶႃႈ ၼႆႉ ၵူလၢပ်ႇသီၽိင်ႉ။ တႄႉ ၶူး ၶူးမႆႈမီးမွၵ်ႇၼႆႉ။ ၵူလၢပ်ႇသီၽိင်ႉ ပေႃးဢမ်ႇၼၼ်ၵေႃႈ ဢဝ်ဝႂ်သီၶဵဝ်လၢႆလၢႆၵေႃႈလႆႈလူး။ ဢမ်ႇႁဵတ်းတၢင်းၼွၵ်ႈယဝ်ႉယဝ်ႉၵွၼ်ႇၼႆႉ။ လိုမ်းၼေႃႈ လုၵ်ႈလိုမ်းၼေႃႈ။ မီးလႃႈ ၼႆႉ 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 ၼႆႉ။ ဢေႃႈ။ ဢႃႇယုလုၵ်ႈၵႃႈႁိုဝ်ၼႆႉ။ 3 ၶူပ်ႇပီယဝ်ႉ။ 3 ၶူပ်ႇပၢႆၵႃႈႁိုဝ်ၼႆႉ။ 3 ၶူပ်ႇပၢႆၵႃႈႁိုဝ်။ ပၢႆ 6 လိူၼ် 7 လိူၼ်။ ယၢမ်း ယၢမ်း ယၢမ်းသီ။ ႁႂ်ႈလုၵ်ႈၵိၼ်ၼူမ်းယိူဝ်ႈ တွင်ႉလုၵ်ႈတႃယႂ်ႇ။ တေလႆႈၶႅင်ႁႅင်း။ ႁဝ်းလုၵ်ႈၵႂႃႇမီးၼွင်ႉတူၺ်း။ လုၵ်ႈၶႂ်ႈမီးၼွင်ႉဢေႈ။ ႁဝ်းထုၵ်ႇႁူၺ်။ ႁဝ်းသိုဝ်ႉဢဝ်ၵၼ်ၼေႃႈ။ ႁဝ်းထုၵ်ႇႁူၺ် ႁဝ်းသိုဝ်ႉဢဝ်ၵၼ်ၼေႃႈ။ လူၺ်ႈဢဝ်ၼွင်ႉၵူၼ်းယိင်းဢႃႈ ၼွင်ႉၵူၼ်းၸၢႆးႁႃႉ။ ၼွင်ႉၵူၼ်းယိင်းၶႃႈ။ ၶႂ်ႈလႆႈၼွင်ႉၵူၼ်းယိင်းဢေႈ။ ၶႂ်ႈလႆႈၼွင်ႉၵူၼ်းၸၢႆးႁႃႉ။ ၼွင်ႉၸၢႆးဢမ်ႇၶႂ်ႈလႆႈႁႃႉ။ ၶႂ်ႈလႆႈၼွင်ႉယိင်းဢႃႈ ၼွင်ႉၸၢႆးႁႃႉ။ ၼွင်ႉယိင်းဢႃႈ။ ဢေႈ ၼွင်ႉၸၢႆး ဢိူဝ်ႈ ၶႅမ်ႉမႃး။ မႃး။ မၼ်းပဵၼ်ယင်။ ဢူၺ်း ၼွင်ႉၵူၼ်းၸၢႆးၵူဝ်မၢင်ႁူဝ်လုၵ်ႈႁႃႉ။ ဢဝ်ၼွင်ႉၵူၼ်းယိင်းဢဝ်ဢေႈ။ သႂ်ႇမူတ်းမူတ်း သႂ်ႇၶႅမ်ႉၶႅမ်ႉ။ ဢဝ် သႂ်ႇမူတ်းမူတ်း ၶႅမ်ႉၶႅမ်ႉ။ ဢူမ်လၵ်ႉၵိုၵ်းၵိုၵ်း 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 ဢူမ်ၽႅင်ႉ။ ၸႂ်ႈ ဢဝ်လပၢႆးသီယဝ်ႉယဝ်ႉၵွၼ်ႇၶႃႈ။ လဵဝ်ႁဝ်းပိုတ်ႇၼႂ်းထီႇဝီႇၼၼ်ႉၼေႃႈ။ ဢူမ်လၵ်ႉၵိုၵ်းၵိုၵ်း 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 ဢူမ်ၽႅင်ႉ။ ဢူမ်လၵ်ႉၵိုၵ်းၵိုၵ်း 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 ဢူမ်ၽႅင်ႉ။ ၵႄႈဝႆႉဢဝ် ၽႅင်ႉမၼ်းလူး ၵိုၵ်းၵိုၵ်း ဢူမ်ၽႅင်ႉၼႆၼင်ႇဢႃႈ။ ၵမ်း ပွင်ႇ ဢဝ်ႁဵတ်းပၼ် ဝၢႆး ဢူမ်ၽႅင်ႉ။ ဢဝ်ဢူမ်ၽႅင်ႉပႅပ်ႇၼႆႉဢႃႈ။ လဵဝ်ႁဝ်းတေပိုတ်ႇၼႂ်းထီႇဝီႇၼင်ႇၼေႃႈ။ ဢေႃႈၶႃႈ။ လႄႈၵေႃႈ လပၢႆးသီၵွၼ်ႇ။ ဢေႃႈၶႃႈ ဢေႃႈၶႃႈ။ ရပၢႆးသီ ပႆႇယဝ်ႉမႃး ထီႇဝီႇႁႃႉ ပေႃးၼႆ ၸူပ်းမၢင်။